တၢင်းႁၵ်ႉႁဝ်းသွင် ၼႆႉပဵၼ်လွင်ႈတႄႉ ဢမ်ႇၸႂ်ႈၼႂ်းၸိူင်း မီးၼွင်ႉၵေႃႉၼိုင်ႈ သူင်ႇၶေႃႈၵႂၢမ်းပၼ်ၶႃႈ ၼႂ်းၶေႃႈၵႂၢမ်းၼၼ်ႉ။ မိူဝ်ႈႁိုင်ပူၼ်ႉမႃးၼၼ်ႉ မီးၽူႈယိင်းၵေႃႉၼိုင်ႈ ဢူၵ်းႁၵ်းသေ တိူဝ်ႉၸႂ်ယူႇဝႆႉ။ ၼႂ်းၽွင်းယၢမ်းဢၼ်မၼ်းၼၢင်း တိုၵ်ႉတိူဝ်ႉၸႂ်ယူႇၼၼ်ႉ ယူႇမႃးဝၼ်းၼိုင်ႈ သမ်ႉမီးၽူႈၸၢႆးၵေႃႉၼိုင်ႈ ဢၼ်ပဵၼ်ၵေႃႉႁၢၼ် ယူႇတီႈၼိူဝ်လွႆသေ တူင်ႉတၵ်ႉမႃးၸူးမၼ်းၼၢင်းဝႃႈ မႂ်ႇသုင်ၶႃႈၼွင်ႉ ႁဵတ်းသင်ယူႇ ၼႆ တီႈၼႂ်းၾဵတ်ႉၼၼ်ႉ။ မၼ်းၼၢင်းၵေႃႈ တွပ်ႇပၼ်ဝႃႈ ဢမ်ႇႁဵတ်းသင်ၶႃႈပီႈ ၼႆၶိုၼ်း။ ယွၼ်ႉဝႃႈ ၵေႃႉႁၢၼ်ၼၼ်ႉ ႁၼ်မၼ်းၼၢင်း ဢူၵ်းႁၵ်းသေ တိူဝ်ႉၸႂ်ဝႆႉလႄႈ မၼ်းၵေႃႈ ၸင်ႇလႆႈတူင်ႉတၵ်ႉၶဝ်ႈမႃး ပၼ်ႁႅင်းၸႂ်မၼ်းၼၢင်း ၵူႈဝၼ်းၵူႈဝၼ်းၸိူင်ႉၼၼ်။ ၵွပ်ႈပိူဝ်ႈဝႃႈ ၶႃလႆႈလၢတ်ႈတေႃႇၵၼ် ၵူႈဝၼ်းၵူႈဝၼ်းလႄႈ ယိင်ႈဝၼ်းမၼ်းႁိုင် ၶႃယိင်ႈၸမ်ၸႂ်ၵၼ်မႃးတိၵ်းတိၵ်း။ ဝၢႆးသေၼၼ်ႉမႃး ဢမ်ႇႁိုင်သင် ၶႃသွင်ၵေႃႉၵေႃႈ လႆႈပဵၼ်ၵေႃႉႁၵ်ႉၵၼ်ၵႂႃႇ။ မိူဝ်ႈဢွၼ်တၢင်းတႄႉ ၵေႃႉႁၢၼ်ၼၼ်ႉ ၶဝ်ႈမႃးပၼ်ႁႅင်းၸႂ်မၼ်းၼၢင်းၵူၺ်း၊ ၵမ်းၼႆႉသမ်ႉ လႆႈမႃးပဵၼ်ၵေႃႉႁၵ်ႉမၼ်းၼၢင်းယဝ်ႉ။ ၼႂ်းၽွင်းယၢမ်း ဢၼ်ၶႃလႆႈပဵၼ်ၵေႃႉႁၵ်ႉၵၼ်ၼၼ်ႉ ၶႃသွင်ၵေႃႉသမ်ႉ လႆႈႁၵ်ႉၵၼ်ႁႅင်းၼႃႇလႄႈ ဢၼ်ပဵၼ်ၵေႃႉႁၢၼ်ၼၼ်ႉ သမ်ႉၵူဝ်မၼ်းၼၢင်း ၵႂႃႇမီးထႅင်ႈၵေႃႉမႂ်ႇလႄႈ ၸင်ႇလႆႈသူင်ႇငိုၼ်းမႃးပၼ်မၼ်းၼၢင်း ႁႂ်ႈၵႂႃႇသိုဝ်ႉၸွပ်ႇမိုဝ်းမၼ်းဝႆႉ ပိူဝ်ႈတႃႇတေႁႂ်ႈမၼ်းၼၢင်း ယုမ်ႇၸႂ်လႆႈဝႃႈ ႁၵ်ႉမၼ်းၼၢင်းတႄႉ ဢမ်ႇလႅၼ်မၼ်းၼၢင်းၼႆ။ ဝၢႆးသေၼၼ်ႉမႃး ဢမ်ႇႁိုင်ဢမ်ႇၼၢၼ်း ဢၼ်ပဵၼ်ၵေႃႉႁၢၼ်ၼၼ်ႉ သမ်ႉတေလႆႈပေႃးၼႃႈၵၢၼ်ယဝ်ႉ။ မၼ်းၵေႃႈ သမ်ႉတေလႆႈႁၼ်ၼႃႈၵေႃႉႁၵ်ႉမၼ်းယဝ်ႉၼႆလႄႈ မၼ်းၵေႃႈ ၸူမ်းတႄႉၸူမ်းဝႃႈ။ ၵူၺ်းၵႃႈ ၽိူဝ်ႇဝႃႈမၼ်းလႆႈပေႃးၼႃႈၵၢၼ်ယဝ်ႉၼႆ သမ်ႉမႅၼ်ႈၺႃး ၶၢဝ်းတၢင်းပဵၼ်ၶူဝ်ႇဝိတ်ႉ 19 ၼႆလႄႈ ပိူၼ်ႈသမ်ႉပိၵ်ႉၽၵ်းတူတၢင်းၶဝ်ႈမိူင်းပႅတ်ႈယဝ်ႉလႄႈ မၼ်းၵေႃႈ ဢမ်ႇၸၢင်ႈဢွၵ်ႇမႃးၸွမ်းတၢင်းလႆႈ။ မၼ်းၵေႃႈ ၸင်ႇလႆႈႁွင်ႉၸူးဢဝ် ဢူၺ်းၵေႃႉမၼ်းသေ လတ်းဢွၵ်ႇၶၢဝ်းတၢင်းမႃးၼႂ်းထိူၼ်ႇ ပိူဝ်ႈတႃႇတေမႃးထူပ်းၵၼ်တင်း ၵေႃႉႁၵ်ႉမၼ်းၸၢႆး။ ပေႃးဝႃႈမၼ်းမႃးထိုင်ဝၢၼ်ႈဢၼ်ၵေႃႉႁၵ်ႉမၼ်းယူႇၼၼ်ႉယဝ်ႉၼႆ မၼ်းၵေႃႈ ၸင်ႇလႆႈထူဝ်းလၢတ်ႈၵေႃႉႁၵ်ႉမၼ်းသေဝႃႈ သူ ႁဝ်းမႃးထိုင်ယဝ်ႉၼႆသေ ၶႃသွင်ၵေႃႉၵေႃႈ လႆႈထူပ်းႁၼ်ၵၼ်။ ၶႃဢမ်ႇယၢမ်ႈထူပ်းႁၼ်တူဝ်တႄႉၵၼ်သေပွၵ်ႈ ပဵၼ်ၵေႃႉႁၵ်ႉၵၼ်ၼႂ်းၾဵတ်ႉလၢႆလၢႆၵူၺ်း။ ပွၵ်ႈၼႆႉ ၶႃၵေႃႈ သမ်ႉလႆႈမႃးထူပ်းႁၼ်ၵၼ် ၶႃၵေႃႈ ၸူမ်းၸူမ်းသိူဝ်းသိူဝ်းသေ ဢွၼ်ၵၼ်ၵႂႃႇႁႃၵိၼ်တၢင်းၵိၼ်သေ ဝၢႆးသေၵိၼ်တၢင်းၵိၼ်ယဝ်ႉ ၶႃၵေႃႈ ဢွၼ်ၵၼ်ၵႂႃႇလႄႇထႅင်ႈ။ ပေႃးဝႃႈထိုင်မိူဝ်ႈၽုၵ်ႈမႃးၼႆ မၼ်းၸၢႆးသမ်ႉ တေလႆႈပွၵ်ႈမိူဝ်းတီႈဝၢၼ်ႈၶဝ်ၶိုၼ်းယဝ်ႉလႄႈ မၼ်းၸင်ႇသင်ႇၵေႃႉႁၵ်ႉမၼ်းဝႆႉဝႃႈ သူပႂ်ႉႁဝ်းဝႆႉၼႃႇ၊ ႁဝ်းတေမိူဝ်းတီႈဝၢၼ်ႈၶိုၼ်းသေ မိူဝ်းလၢတ်ႈႁႂ်ႈပေႃႈမႄႈႁဝ်း မႃးယွၼ်းသူ ၼႆတီႈမၼ်းၼၢင်းဝႆႉ။ ဝၢႆးသေမၼ်းၸၢႆးမိူဝ်းပူၼ်ႉယဝ်ႉၼႆ မၼ်းၵေႃႈ ဢဝ်ယဵၼ်လူင်ၵႂႃႇၸိူင်ႉၼၼ် ဢမ်ႇၵပ်းသိုပ်ႇလၢတ်ႈသင်မႃး။ မၼ်းၼၢင်းၵေႃႈ လႆႈပႂ်ႉဝႆႉယူႇတင်းႁိုင် ဢမ်ႇႁၼ်ၵေႃႉႁၵ်ႉမၼ်း ၵပ်းသိုပ်ႇမႃးလႄႈ မၼ်းၼၢင်းၸင်ႇလႆႈထူဝ်းမိူဝ်းထၢမ်တူၺ်း။ မၼ်းၼၢင်းထူဝ်းမိူဝ်းမိူဝ်ႈလႂ်ၵေႃႈ ၵေႃႉႁၵ်ႉမၼ်းၼၢင်းၵေႃႈဝႃႈ ဢမ်ႇတၼ်း ၼႆတီႈမၼ်းၼၢင်းတိၵ်းတိၵ်း။ မိူၼ်ဝႃႈ ၵေႃႉႁၵ်ႉမၼ်းၼၢင်း လႅၵ်ႈလၢႆႈၵႂႃႇၵူႈဝၼ်းယဝ်ႉလႄႈ မၼ်းၼၢင်းၵေႃႈ ယူႇဝႆႉတီႈဝၢၼ်ႈၶဝ်ၼႆႉသေ လွမ်ၸႂ်လဵၵ်ႉဝႆႉယူႇ။ ဝၢႆးသေၼၼ်ႉမႃး မီးယူႇဝၼ်းၼိုင်ႈ မၼ်းၼၢင်းၵေႃႈ ထူဝ်းမိူဝ်းထၢမ်ၵေႃႉႁၵ်ႉမၼ်းၼၢင်းသေ လၢတ်ႈဝႃႈ ပဵၼ်သင်သူပိူင်ႈၵႂႃႇၼႆ။ မၼ်းၸၢႆးၵေႃႈ သူင်ႇလိၵ်ႈဝႆႉၼႂ်းၶေႃႈၵႂၢမ်းၾဵတ်ႉၼၼ်ႉမႃးပၼ်ဝႃႈ ၵေႃႉႁၵ်ႉ ၶႂၢင်းပၼ်ႁဝ်းၽွင်ႈၼႃႇ၊ ၵူႈလွင်ႈ ပေႃႈမႄႈႁဝ်းတင်းသွင်ၽၢႆႇ လႆႈၸႂ်ၵၼ်သေ ဢဝ်ပၼ်မေးႁဝ်းယဝ်ႉၼႆ။ ၼႂ်းၽွင်းယၢမ်းဢၼ်မၼ်းၼၢင်း လူဢၢၼ်ႇတူၺ်းယူႇၼၼ်ႉ မိူၼ်ၽႃႉၽႃႇလူင်းမႃး ဢဝ်ဢူၵ်းမၼ်းၼၢင်း တႅၵ်ႇယၢႆႈၵႂႃႇ။ မၼ်းၼၢင်း ၵၢၼ်ႉယုမ်ႇၸႂ်သေႁၵ်ႉမႃး ၵေႃႉႁၵ်ႉမၼ်း သင်ႇလၢတ်ႈႁႂ်ႈမၼ်းၼၢင်းပႂ်ႉ မၼ်းၼၢင်းၵေႃႈ ၵၢၼ်ႉပႂ်ႉ။ ထိုင်ၵမ်းလိုၼ်းမႃး ႁူႉဝႃႈ ၵေႃႉဢၼ်လၢတ်ႈဝႃႈႁၵ်ႉမၼ်းၼၢင်းၼၼ်ႉ မိူဝ်းတီႈၼႃႈႁိူၼ်းၸွမ်းပိူၼ်ႈပႅတ်ႈယဝ်ႉၼႆ။ မၼ်းၼၢင်းၼႆႉ လႆႈတိူဝ်ႉၸႂ်တႄႉတိူဝ်ႉၸႂ်ဝႃႈ ထိုင်တီႈမၼ်းၼၢင်း သမ်ႉပေႃးဢမ်ႇၶႂ်ႈၵိၼ်ၶဝ်ႈ ပဵၼ်ၶၢဝ်းတၢင်းလၢႆဝၼ်း။ မိူဝ်ႈဝၼ်းၼၼ်ႉ မၼ်းၼၢင်း တိူဝ်ႉၸႂ်မႃးယဝ်ႉပွၵ်ႈၼိုင်ႈ သမ်ႉလႆႈမႃးတိူဝ်ႉၸႂ်ထႅင်ႈပွၵ်ႈၼႆႉ မၼ်းၼၢင်း သမ်ႉပေႃးလၢပ်ႇသေ ၵူဝ်တေႃႇလွင်ႈလႆႈမီးၵေႃႉႁၵ်ႉယဝ်ႉ။ လွင်ႈဢၼ်ၵေႃႉႁၵ်ႉမၼ်းၼၢင်း မိူဝ်းတီႈၼႃႈႁိူၼ်းၸွမ်းပိူၼ်ႈပႅတ်ႈ ဢၼ်ဝႃႈၼၼ်ႉ မၼ်းၼၢင်းၵေႃႈ ဢမ်ႇႁူႉတႄႉတႄႉဝႃႈ ပဵၼ်ယွၼ်ႉသင်။ မၢင်ၸိူဝ်းၵေႃႈဝႃႈ ပဵၼ်ယွၼ်ႉပေႃႈမႄႈၶဝ်၊ မၢင်ၸိူဝ်းၵေႃႈဝႃႈ ယွၼ်ႉၵုင်ႇမုၼ် ဢၼ်မေးမၼ်း ယၢမ်ႈၸွႆႈၼႃႈႁိူၼ်းၶဝ်ဝႆႉလႄႈ ၸင်ႇလႆႈတီႈၼႃႈႁိူၼ်းၸွမ်းၼႆ။ လႄႈ ၸိူင်းတၢင်းႁၵ်ႉၶဝ်သွင်ၵေႃႉၵေႃႈ သုတ်းယဝ်ႉၵႂႃႇသေတီႈၼႆႈ။ တွၼ်ႈသွၼ် ၼႂ်းၸိူင်းဢၼ်ၼႆႉၵေႃႈ ပဵၼ်သင်ဝႃႈ သူပဵၼ်ၽူႈယိင်းၼႆ ယႃႇယုမ်ႇၸႂ်ၽႂ်ငၢႆႈၼႃႇ။ ၼႂ်းၸိူင်းဢၼ်လႆႈလၢတ်ႈၼႄမႃးၼႆႉ မိူဝ်ႈတႄႇမၼ်းၼၢင်း တိူဝ်ႉၸႂ်သေ သမ်ႉမီးၽူႈၸၢႆးၵေႃႉၼိုင်ႈ ႁၼ်သေ ၶဝ်ႈမႃးပၼ်ႁႅင်းၸႂ်မၼ်းၼၢင်း။ မၼ်းၼၢင်းသမ်ႉႁၼ်ဝႃႈ ၶဝ်မေႃလၢတ်ႈ မေႃပၼ်ႁႅင်းၸႂ်ၼႆသေ ယုမ်ႇၸႂ်ယဝ်ႉၵေႃႈ ယွမ်းပဵၼ်ၵေႃႉႁၵ်ႉမႃး။ ၵမ်းလိုၼ်းမႃးၵေႃႈ ဢဝ်ထုၵ်ႇၺႃး လွင်ႈယွၵ်ႇလႅတ်ႇၵႂႃႇပႅတ်ႈၸိူင်ႉၼၼ်။ ၶႃႈဝူၼ်ႉဝႃႈ ၸိူင်းဢၼ်လႆႈလၢတ်ႈၼႄမႃးၼႆႉ တေပၼ်တွၼ်ႈသွၼ်လၢႆလၢႆၵေႃႉလႆႈယူႇ။